ၶေႃႈၵႂၢမ်းတီႈဢၼ်လၢတ်ႈဝႃႈ ဢမ်ႇႁူႉၼႆႉ ငၢႆႈလိူဝ်သေ ၶေႃႈၵႂၢမ်းတီႈဢၼ်လၢတ်ႈဝႃႈ တေႁဵတ်းၸိူင်ႉႁိုဝ်ၼၼ်ႉ တႄႉတႄႉဝႃႈဝႃႈ။ မိူၼ်ၼင်ႇ ဢင်းၵိတ်ႉၶဝ်လၢတ်ႈဝႃႈ say no ၼႆႉ ငၢႆႈလိူဝ်သေဝႃႈ how to ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၺ်းၵႃႈ ပေႃးဝႃႈႁဝ်းၶႃႈဢမ်ႇႁဵတ်းဝႆႉ မိူဝ်ႈႁဝ်းၶႃႈႁဵတ်းပဵၼ်လႆႈၼႆႉၼႆၸိုင် ႁဝ်းၶႃႈဢမ်ႇႁႃသဵၼ်ႈတၢင်းဝႆႉၼႆ ပေႃးဝႃႈႁဝ်းၶႃႈယူႇၵႂႃႇငၢႆႈငႅမ်ႈၵေႃႈ ပေႃးဝႃႈႁဝ်းၼိုင်ႈယူႇႁိုင်ၵႃႈႁိုဝ်ၵေႃႈ ဢၼ်ၶႃႈႁူႉတႄႉ မၼ်းတေယိုင်ႈယၢပ်ႇၵႂႃႇမွၵ်ႈၶႃႈၼၼ်ႉ။ ၵူၺ်းၵႃႈ မိူဝ်ႈႁဝ်းႁဵတ်းလႆႈၼႆႉၼႆၸိုင် ႁဝ်းၶႃႈႁဵတ်းဝႆႉၼႆ မၼ်းတေၼိုင်ႈယူႇႁိုင် ႁဝ်းၶႃႈၶတ်းၸႂ်ၼိုင်ႈ ႁဝ်းတေတိူဝ်းငၢႆႈငႅမ်ႈမႃး။ ဢၼ်ၼႆႉတႄႉၵေႃႈ ၶႃႈႁူႉဝႆႉဢၼ်ၼိုင်ႈ။ ၵူၺ်းၵႃႈ ၶႃႈၶႂ်ႈလၢတ်ႈထိုင်တႄႉၵေႃႈ ပေႃးဝႃႈႁဝ်းၶႃႈ ၵုမ်ႇၸၼ်ၶၢဝ်းယၢမ်းလႄႈ မဝ်းမိင်းၸွမ်းၵၢၼ်ယူႇၵၢၼ်ၵိၼ် တီႈငၢႆႈလူမ်ၸႂ် ပေႃးဝႃႈၼႆၸိုင် မၢင်ၽဝ်ႇ ႁဝ်းၶႃႈၶဝ်တေၸၢင်ႈတူၵ်းသုမ်းၵႂႃႇပႅတ်ႈ ၵေႃႉတီႈဢၼ်ႁဝ်းဝႆႉၵႃႈၶၼ်လႄႈ မီးၵႃႈၶၼ်ၼိူဝ်ၽဝႁဝ်းတီႈသုတ်းၼၼ်ႉၵေႃႈ ၸၢင်ႈပဵၼ်လႆႈ။ ယွၼ်ႉပိူဝ်ႈဝႃႈ ၶၢဝ်းယၢမ်းၼႆႉ ႁဝ်းၶႃႈဢမ်ႇၸၢင်ႈႁူၼ်လင်ၶိုၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းတီႈၽူႈမၢၵ်ႈမီးလူင်ၶဝ် တီႈၼႂ်းၵမ်ႇၽႃႇၼႆႉ ၶဝ်ၸင်ႇဝႃႈ ဢဝ်လုၵ်ႈၼွင်ႉၼမ်ၼမ်လႄႈ ၸူးၶိုၼ်းသိုဝ်ႉဢဝ်ၶၢဝ်းယၢမ်းပိူၼ်ႈ တွၼ်ႈတႃႇတေမႃးႁဵတ်းႁႂ်ႈၶဝ်မီးၶၢဝ်းယၢမ်းၼမ်ၼမ်ၼၼ်ႉယူႇၶႃႈ။ ၵွပ်ႈပိူဝ်ႈၼၼ် ၸူဝ်ႈႁဝ်းၶႃႈမီးၶၢဝ်းယၢမ်းၼႆႉ ယႃႇပေပွႆႇၶၢဝ်းယၢမ်းၵႂႃႇပႅတ်ႈလၢႆလၢႆသေၵမ်း။ ႁဝ်းၶႃႈႁိပ်းၼႅတ်ႈလႆႈ ၼႂ်းတွၼ်ႈလႂ်ၵေႃႈႁိပ်းၼႅတ်ႈ၊ ႁဝ်းၶႃႈၼႅတ်ႈႁဵၼ်းႁူႉလႆႈ ၼႂ်းတွၼ်ႈလႂ်ၵေႃႈ ႁဝ်းၶႃႈႁဵၼ်းႁူႉဝႆႉၼႆႉ လီလိူဝ်သေႁဝ်းၶႃႈ ၵုမ်ႇပၢႆႈႁႂ်ႈၵူႈၸိူဝ်ႉၵူႈလွင်ႈ တူၵ်းလိုၼ်းယဝ်ႉသေ ၼႅင်ႇၸႂ်။